မႂ်ႇသုင်ၶႃႈ။ မိူဝ်ႈၼႆႉပဵၼ်ဝၼ်းထီႉ 16 လိူၼ်ထူၼ်ႈ 8 ပီ 2026 ၼႂ်းတွၼ်ႈၼႆႉၶႃႈ သၢႆမွၵ်ႇႁွမ် မီးၶၢဝ်ႇသွင်တွၼ်ႈ တေမႃးပိုၼ်ၽၢဝ်ႇၶႃႈ။ ဢွၼ်တၢင်းပိူၼ်ႈၼႆႉတႄႉၵေႃႈ ႁဝ်းၶႃႈမႃးထွမ်ႇတူၺ်းၶၢဝ်ႇႁူဝ်ၼႆႉ ႁူပ်ႉထူပ်းႁၼ် လဝၵ ตม. ဢၼ်တူႉဢၼ်ပွမ်မၼ်း တီႈမိူင်းထႆးၼႆဢေႃႈ။ မိူဝ်ႈဝၼ်းထီႉ 14 လိူၼ်ထူၼ်ႈ 8 ပီ 2026 ၼႆႉ မီးၶၢဝ်ႇငၢဝ်းဢွၵ်ႇမႃးဝႃႈ ၸဝ်ႈၼႃႈတီႈႁူင်းပလိၵ်ႈၼွင်ၵရပ်ႇ ႁူမ်ႈၵၼ်တင်း လဝၵ ၸႄႈတွၼ်ႈရယွင်းၶႃႈ တီႉၺွပ်းၵုမ်းတူဝ် ၵူၼ်းတီႈဢၼ်လီထၢင်ႇထိူမ် သၢမ်ၵေႃႉၼႆဢေႃႈ။ ဝၢႆးလင်သေ သိုပ်ႇႁူႉဝႃႈ ၸိူဝ်းၶဝ်ၼၼ်ႉၼႃႇ ႁဵတ်းဢသင်ဝႃႈပဵၼ် လဝၵ ၾၢႆႇၵူတ်ႇထတ်းၵူၼ်းၶဝ်ႈဢွၵ်ႇမိူင်းၼႆသေၵေႃႈ ၵႂႃႇၼႂ်းပိုၼ်ႉတီႈၸႄႈတွၼ်ႈၶျူၼ်းပူရီးၶႃႈ မိူၼ်ၸိူင်ႉၼင်ႇဝႃႈ ၵႂႃႇႁပ်ႉလူႇၶၢမ်ႇႁႃႉ ၵႂႃႇၶၢႆဢၼ်ဝႆ ပိူဝ်ႈတႃႇႁႂ်ႈၵုသူဝ်ႇတၢင်းလီဝႃႈ ၵႂႃႇၸူးၵူၼ်းၼွၵ်ႈမိူင်းဝႃႈ သင်ဝႃႈၸိူင်ႉၼႆ ႁဵတ်းၼႆၶႃႈ။ တီႉၺွပ်းၵုမ်းတူဝ်ၸိူဝ်းၶဝ်လႆႈတီႈ ႁိူၼ်းလိုဝ်ႈတီႈၼိုင်ႈ ဢၼ်မီးဝႆႉယူႇတီႈဢိူင်ႇမေႃႇဝိၼ်း ၸႄႈဝဵင်းသီႇရႃႇၶျႃး ၸႄႈတွၼ်ႈၶျူၼ်းပူရီးၼႆၶႃႈဢေႃႈ။ ယိုတ်းလႆႈပႃးၵႃး ၼွၵ်ႈလိူဝ်သေၼၼ်ႉယဝ်ႉၼႆ ယင်းႁူပ်ႉထူပ်းႁၼ်ပႃး ပၢႆႉၵႃးထႅင်ႈၶႃႈ။ ယဝ်ႉၵေႃႈ ၽိုၼ်လိၵ်ႈၽိုၼ်လၢႆး ဢၼ်ၵဵဝ်ႇၶွင်ႈ ဢၼ်ၸိူဝ်းၶဝ်ၵႂႃႇယွၼ်းငိုၼ်းဝႃႈ သၢၵ်ႈသေႇလၵ်းထၢၼ် ဢၼ်ၵဵဝ်ႇၶွင်ႈလၢႆလၢႆလွင်ႈ လႆႈၸိူဝ်းၼႆႉၼႆဢေႃႈ။ လွင်ႈတၢင်းလၢႆးႁူဝ်ယွႆႈယမ်ႉမၼ်းတႄႉၵေႃႈ ၽူႈမီးပုၼ်ႈၽွၼ်းၶဝ်ၼၼ်ႉ တေထတ်းထႅင်ႈၵမ်းၼိုင်ႈၼႆၶႃႈ။ တၢင်းၾၢႆႇၸဝ်ႈၼႃႈတီႈထႆးလၢတ်ႈဝႃႈ ပိူင်ပဵၼ်ဢၼ်ၼႆႉ တေလႆႈဝႃႈပဵၼ်လွင်ႈတီႈဢၼ်လီၾၢင်ႉတႄႉ ၵွပ်ႈၼၼ်လႄႈ ယွၼ်းပွင်ႇလႅင်းထိုင်ပၼ် ၵူၼ်းဝၢၼ်ႈၵူၼ်းမိူင်းလႄႈ ၵူၼ်းၼွၵ်ႈမိူင်း ၵူၼ်းယၢၼ်မိူင်းၼေႃႈ သင်ႁူပ်ႉထူပ်းႁၼ်ၵူၼ်းတီႈဢၼ်မႃးလၢတ်ႈဝႃႈ ပဵၼ်ၸဝ်ႈၼႃႈတီႈၾၢႆႇၵူတ်ႇထတ်းၵူၼ်းၶဝ်ႈဢွၵ်ႇမိူင်းဢေႃႈ ဝႃႈသင်ဝႃႈၸိူင်ႉၼႆၼႆႉၼႆ ႁႂ်ႈပီႈၼွင်ႉႁဝ်းၶဝ် ႁႂ်ႈပီႈၼွင်ႉၵူၼ်းဝၢၼ်ႈၵူၼ်းမိူင်းၼၼ်ႉၼႆ ယွၼ်းထၢမ်တူၺ်းၸိုဝ်ႈၶဝ် ၸိုဝ်ႈဝႃႈႁိုဝ် ၸိုဝ်ႈၶိူဝ်းဝႃႈႁိုဝ် ပဵၼ်တၼ်းႁဵင်းဢီႈသင်ၶႃႈ ယဝ်ႉၵေႃႈယူႇဝႆႉတီႈႁွင်ႈၵၢၼ်ၾၢႆႇလႂ်ၶႃႈၼႆ ယွၼ်းတူၺ်းဝတ်းဝႆႉၸိူဝ်းၶဝ်လႆႈၶႃႈ။ ႁူမ်ႈပႃးထိုင်ထၢႆႇၶႅပ်းႁၢင်ႈ ထၢႆႇၶလိပ်ႉဝီႇတီႇဢူဝ်ႇလႆႈ မိူဝ်ႈၽွင်းတီႈၶဝ်မႃးထၢမ်မႃးထတ်းယူႇၼၼ်ႉၼႆၶႃႈ။ လိူဝ်သေၼၼ်ႉၵေႃႈ ႁႂ်ႈလႆႈၾၢင်ႉတူၺ်းပႃး မိူၼ်ၸိူင်ႉၼင်ႇ ၵႃးတီႈဢၼ်ၶဝ်ၶီႇမႃးၼႆႉ ပဵၼ်ၵႃးဢီႈသင် မၢႆၵႃးဝႃႈၸိူင်ႉႁိုဝ်ၼႆၼေႃႈ ပိူဝ်ႈတႃႇၸၢင်ႈဢဝ်ၶေႃႈမုၼ်းၸိူဝ်းၼႆႉ ဢဝ်ပဵၼ်သၢၵ်ႈသေႇလၵ်းထၢၼ်မၼ်းၶႃႈ။ သေၵေႃႈ ယိုၼ်ယၼ်ထႅင်ႈဝႃႈ ယူႇတီႈႁွင်ႈၵၢၼ်ၾၢႆႇၵူတ်ႇထတ်းၵူၼ်းၶဝ်ႈဢွၵ်ႇမိူင်းၼႆႉ ဢမ်ႇမီးပိူင်ႁႂ်ႈၸဝ်ႈၼႃႈတီႈၼႆႉ ၵႂႃႇလႄႇႁႃယွၼ်းလူႇၶၢမ်ႇ ဢမ်ႇၼၼ်ၵေႃႈ ၶၢႆဝတ်းၶၢႆဝႆ ဝႆႁဵတ်းၵၢၼ်ၵုသူဝ်ႇ ဝႃႈသင်ဝႃႈၸိူင်ႉၼႆၼႆႉ လႆႈႁဵတ်းၸိူင်ႉၼႆၶႃႈဢေႃႈ။ မၼ်းမီးၼၼ်ႉၶႃႈၼႃႇၼေႃႈ မီးပိူင်ၸိူင်ႉၼႆၼႆၶႃႈ။ သင်ဢမ်ႇမၼ်ႈၸႂ်ဝႃႈ ပဵၼ်ၸဝ်ႈၼႃႈတီႈတႄႉႁႃႉ ဢမ်ႇတႄႉႁႃႉၼႆၼၼ်ႉၼႆ ယႃႇပေႁိပ်ႈၼႅတ်ႈယုမ်ႇၶႃႈ။ ပေႃးယဝ်ႉၵေႃႈ ယႃႇပေၼႅတ်ႈဢဝ်ငိုၼ်းၼႆႉ ဢၢပ်ႈပၼ်ၸိူဝ်းၶဝ်ၼႆၶႃႈ။ ႁႂ်ႈလႆႈၵူတ်ႇထတ်းတူၺ်းလီလီသေၵွၼ်ႇၼႆဢေႃႈ။ မိူဝ်ႈလဵဝ်ၼႆႉၼႆ ယင်းၸၢင်ႈၵူတ်ႇထတ်းလႆႈပႃးထႅင်ႈ တၢင်းဢႅပ်ႉပလီႇၶေးသျိၼ်း Police Care ၼႂ်းမေႇၼူးတီႈဝႃႈ ၶေႃႈမုၼ်းၸဝ်ႈၼႃႈတီႈ ၸိူင်ႉၼႆၶႃႈၼႃႇ။ ပိူဝ်ႈတႃႇတူၺ်းဝႃႈ ၸိုဝ်ႈဢၼ်ၼႆႉၼႆႉ ၸွင်ႇမီးၼႂ်းသဵၼ်ႈမၢႆတႄႉႁႃႉ ဝႃႈၸိူင်ႉၼႆၼႆဢေႃႈ။ ၵူၺ်းၵႃႈဝႃႈ ၸိူင်ႉႁိုဝ်ၵေႃႈလီၼေႃႈ ပဵၼ်သမ်ႉဝႃႈ ႁူပ်ႉထူပ်းႁၼ်ၸိုဝ်ႈတီႈၼႂ်းဢႅပ်ႉပလီႇၶေးသျိၼ်းယူႇ ဝႃႈၼႆသေတႃႉၵေႃႈ မၼ်းၵေႃႈဢမ်ႇပႆႇၸၢင်ႈလၢတ်ႈလႆႈဝႃႈ ပဵၼ်ၸဝ်ႈၼႃႈတီႈႁူဝ်ပၢၵ်ႇတဵမ် ယွၼ်ႉၵွပ်ႈပိူဝ်ႈဝႃႈ ၵူၼ်းလႅၼ်ၶဝ် မၢင်ၵေႃႉမၢင်ၸိူဝ်းၼႆႉ ၶဝ်ၵေႃႈဢဝ်ၸိုဝ်ႈဢဝ်တၼ်းႁဵင်းၶွင်ပလိၵ်ႈဢၼ်တႄႉၼႆႉ မႃးၸႂ်ႉႁဵတ်းၸိူင်ႉၼႆၵေႃႈ မၼ်းမီးႁဵတ်းၼႆဢေႃႈ။ မိူဝ်ႈၽွင်းတီႈဢၼ် ပီႈၼွင်ႉႁဝ်းၶဝ် ၺႃးဢၼ်ၸဝ်ႈၼႃႈတီႈဢၼ်တူႉဢၼ်ပွမ်ၼႆႉၶႃႈၼႃႇ မႃးထတ်းမႃးထၢမ်ၼေႃႈ သင်ႁူပ်ႉထူပ်းႁၼ်လွင်ႈႁဵတ်းတၢင်းသၢင်ႈ ဢၼ်လီထၢင်ႇထိူမ် မိူၼ်ၸိူင်ႉၼင်ႇဝႃႈ မီးလွင်ႈလွၵ်ႇငိုတ်ႈ မီးလွင်ႈယွၼ်းငိုၼ်း ႁႂ်ႈဢူၼ်းငိုၼ်း ဢမ်ႇၼၼ်ၵေႃႈ တေဢဝ်တူဝ်ၼႆႉၵႂႃႇသေတီႈတီႈ ဝႃႈၸိူင်ႉၼႆၼႆၼႆ ယႃႇပေထဵင် ယႃႇပေဝႃႈၶဝ်တေႃႇၼႃႈၸိူင်ႉၼၼ်ၼႆၶႃႈဝႃႈၼေႃႈ။ ႁႂ်ႈၶတ်းၸႂ်ၵဵပ်းႁွမ်တွမ်ၸူးၶေႃႈမုၼ်း ႁႅဝ်ၵေႃႈ ႁႂ်ႈပွင်ႇလႅင်းတီႈၸဝ်ႈၼႃႈတီႈ 191 ၶႃႈ ဢမ်ႇၼၼ်ၵေႃႈ တီႈသၢႆႁိပ်ႈၼႅတ်ႈ 1599 ၵမ်းလဵဝ်ၼႆၶႃႈဢေႃႈ။ ၶေႃႈမုၼ်းၼႆႉၵေႃႈ ၶႃႈလႆႈပိၼ်ႇမႃးတီႈႁွင်ႈၵၢၼ်ၶၢဝ်ႇ သူတ်ႇတၢင်ႇဝႆႉၼႆၶႃႈ။ ပီႈၼွင်ႉၶႃႈ ထွမ်ႇၶၢဝ်ႇႁူဝ်ၼႆႉယဝ်ႉ ႁၼ်ထိုင်ၸိူင်ႉႁိုဝ်ၽွင်ႈ။ ဢၼ်ၼႆႉၵေႃႈ တေလႆႈဝႃႈပဵၼ်ၶၢဝ်ႇငၢဝ်းတီႈဢၼ်လီတူၵ်းၸႂ်ၶႃႈၼေႃႈ။ ယဝ်ႉၵေႃႈ ၶႂ်ႈႁႂ်ႈပီႈၼွင်ႉႁႅင်းၵၢၼ်ႁဝ်းၶႃႈ လႆႈႁပ်ႉႁူႉၶႃႈၼႃႇ။ ပီႈၼွင်ႉႁႅင်းၵၢၼ် မၢင်ၸိူဝ်းၵေႃႈတေဝႃႈ ဢူဝ်း ၼေႃႈ မၢင်ၸိူဝ်းၵေႃႈ ဢမ်ႇႁတ်းႁဵတ်းၼႆၵေႃႈ တေမီးၼႆၶႃႈၼေႃႈ။ ၵူၺ်းၵႃႈဝႃႈ ၸိူင်ႉႁိုဝ်ၵေႃႈလီ ဢၼ်ၼႆႉတႄႉၵေႃႈ မၼ်းပဵၼ်ၾၢႆႇ ၽူႈယႂ်ႇၵူၼ်းလူင်ၶဝ် ပိူၼ်ႈၾၢၵ်ႇထိုင်ၸိူင်ႉၼႆၼႆၶႃႈၼေႃႈ။ ဢေႃႈၶႃႈ ႁႂ်ႈလႆႈသတိၼၼ်ႉၼႃႇ။ လုၵ်ႉတီႈၶၢဝ်ႇငၢဝ်းႁူဝ်ၼႆႉသေလႄႈ ၵမ်းၼႆႉ ႁဝ်းၶႃႈမႃးထွမ်ႇတူၺ်းၶၢဝ်ႇငၢဝ်းထႅင်ႈႁူဝ်ၼိုင်ႈၶႃႈ။ ၸဝ်ႈသိုၵ်းၸၢႆးမိူင်း RCSS/SSA လူႉသဵင်ႈၶွပ်ႈတဵမ် 4 ပီ။ မိူဝ်ႈဝၼ်းထီႉ 15 လိူၼ်ထူၼ်ႈ 8 ပီ 2026 ၼႆႉ မီးၶၢဝ်ႇငၢဝ်းဢွၵ်ႇမႃးဝႃႈ ၸဝ်ႈသိုၵ်းၸၢႆးမိူင်း ဢမ်ႇၼၼ် ၸဝ်ႈသိုၵ်းသႅင်မိူင်း ၽူႈၵွၼ်းႁွင်ႈၵၢၼ်လူင်ၾၢႆႇပိုၼ်ၽၢဝ်ႇ မိူဝ်ႈၼၼ်ႉ ဢၼ်ၵူၼ်းမိူင်းၵမ်ႈၼမ်ႁူႉၸၵ်းၵၼ်ဝႃႈ ၵေႃႉၸုၵ်းယူႇႁိမ်းၶၢင်ႈ ႁူဝ်ပဝ်ႈလူင် RCSS/SSA ၸွမ်သိုၵ်းလူင်ယွတ်ႈသိုၵ်းသေ ပိၼ်ႇၽႃႇသႃႇၵႂၢမ်းလၢတ်ႈတႆးမၢၼ်ႈ ၽွင်းဢုပ်ႇၵၢၼ်မိူင်းၵၢၼ်သိုၵ်း ပုၼ်ႈပၢင်ႈတႃႇၵူၼ်းတင်းၼမ်ၼၼ်ႉ မိူဝ်ႈလဵဝ် လူႉသဵင်ႈၶူပ်ႇတဵမ် 4 ပီယဝ်ႉၼႆၶႃႈဢေႃႈ။ ၼင်ႇႁိုဝ်ပေႃးတေဢမ်ႇလူင်ဢမ်ႇလိုမ်း တၢင်းၶတ်းၸႂ်လႄႈ ၵႂၢမ်းသင်ႇသွၼ်ဢွၼ်လီ ၸဝ်ႈသိုၵ်းသႅင်မိူင်း ၵေႃႉပိူင်ၼိုင်ႈၶႃႈၼေႃႈ ၵေႃႉပိူင်ၼိုင်ႈ ႁဵတ်းတႃႇၼတၢင်းလီ ယိူင်းၸူးၵေႃႉပိူင်ၼိုင်ႈသေၵေႃႈ ယူႇတီႈၵေႃႉပဵၼ်မေး ၼၢင်းၼၢင်းၶမ်းဢုင်ႇ လႄႈ လုၵ်ႈၸၢႆး ၸၢႆးပိုၼ်ႉပိုၼ်း ႁူမ်ႈပႃးၽူႈယႂ်ႇၵူၼ်းလူင် လုၵ်ႈၼွင်ႉတပႄး ဢူၺ်းၵေႃႉဢူၺ်းသႄႇ ႁူမ်ႈၸွႆႈၵၼ်ႁဵတ်းၶဝ်ႈသွႆးသေယဝ်ႉ ၵႂႃႇၵပ်းသွမ်းဝၼ်းသင်ႇၶၸဝ်ႈ တီႈဝတ်ႉမွၼ်ႉ ဢိူင်ႇလွႆသၵဵတ်း ၸႄႈဝဵင်းလွႆသၵဵတ်းၼေႃႈ ၸႄႈတွၼ်ႈၵဵင်းမႂ်ႇၼႆၶႃႈၼေႃႈ ၸဝ်ႈသၢင်ႇ 90 ပၢႆ ဝႃႈၸိူင်ႉၼႆၶႃႈ။ ၸွမ်းၼင်ႇ ၵေႃႉတႅမ်ႈၶၢဝ်ႇ မိူဝ်ႈလဵဝ် ဢၼ်လႆႈယူႇၸမ် ၸဝ်ႈသိုၵ်းသႅင်မိူင်းမႃး ၶၢဝ်းတၢင်းၸမ် 7 ပီ လႆႈႁၼ် လႆႈထွမ်ႇငိၼ်း ၵႂၢမ်းသင်ႇသွၼ်ဢွၼ်လီမၼ်းၸဝ်ႈတင်းၼမ် ၽွင်းလုၵ်ႈၼွင်ႉၼႂ်းႁွင်ႈၵၢၼ် ႁဵတ်းၽိတ်း ႁဵတ်းဢမ်ႇထုၵ်ႇ ထိုင်တီႈႁၢႆႉႁႅင်း ဝႃႈၼႆသေတႃႉၵေႃႈ မၼ်းၸဝ်ႈဢမ်ႇတွၼ်ႉပွင်ႉႁိုတ်ႉထႃႉလႃႇသေပွၵ်ႈလႄႈ ဢဝ်လွင်ႈယုမ်ႉ ဢဝ်လၢႆးလီ ၵႄႈလိတ်ႈပၼ်ႁႃမႃးတႃႇသေႇ ဝၢင်းၽႅၼ်တမ်းဝၢင်းၵၢၼ်ငၢၼ်း ႁႂ်ႈပေႃးမီးၽွၼ်းလီတႃႇၵူၼ်းတင်းၼမ်မႃးယူႇယဝ်ႉ။ ၸဝ်ႈသိုၵ်းသႅင်မိူင်း ဢႃႇယု 42 ပီ လႆႈလူႉသဵင်ႈ ၵၢမ်ႇသုတ်းမုၼ် လူၺ်ႈတၢင်းပဵၼ်ႁူဝ်ၸႂ် တီႈႁူင်းယႃၼၶွၼ်းၽိင်း ဝဵင်းၵဵင်းမႂ်ႇ မိူဝ်ႈယၢမ်းၵၢင်ၼႂ်ၸဝ်ႉ 4 မူင်းပၢႆ 35 သေ လႆႈၸတ်းႁဵတ်းပၢင် ၸႃႇပၼ တီႈဝတ်ႉၵူႇမၼ်ႇလႄႈ မီးၽူႈၶဝ်ႈႁူမ်ႈၼမ်တႄႉၼမ်ဝႃႈ သမ်ႉပေႃးၵိုၼ်းၶွၼ်ႈလူင်းဝႆႉ ၽွင်းလုပ်ႇၸဝ်ႈသိုၵ်းသႅင်မိူင်း လႆႈဢဝ်ဝႆႉတီႈ ၵွင်းၽူႈႁတ်းႁၢၼ် ငဝ်ႈၸိုင်ႈ RCSS/SSA လွႆတႆးလႅင်းလႄႈ ယူႇတီႈမုၵ်ႉၸုမ်း လႆႈတႅမ်ႈမၢႆတွင်းၵိုၵ်းပိုၼ်းဝႆႉပၼ် ၽွင်းလုၵ်ႉၽိုၼ်ႉၵႅတ်ႇၶႄဢဝ်ၶိုၼ်းဝၢၼ်ႈမိူင်းၸိုင်ႈတႆးယူႇၼႆယဝ်ႉ။ ၸဝ်ႈသိုၵ်းသႅင်မိူင်း သူင်ဢၢၼ်ႇလိၵ်ႈ လူလိၵ်ႈ တႅမ်ႈလိၵ်ႈ တႅမ်ႈဝွၵ်း တႅမ်ႈၵႂၢမ်းလႄႈ ႁွင်ႉၵႂၢမ်း ပဵၼ်ၽူႈႁူမ်ႈၵေႃႇတင်ႈသိုဝ်ႇႁႅင်းၼုမ်ႇ ၵေႃသိုဝ်ႇၶၢဝ်ႇတႆး ၶေႃႈသိုဝ်ႇၶၢဝ်ႇတႆး မၼ်းၸဝ်ႈမီးတူဝ်ထူဝ်းပၢင်တိုၵ်းသေယဝ်ႉ ဢမ်ႇၵႃးပဵၼ်ၽူႈၵွၼ်းႁွင်ႈၵၢၼ်လူင်ၾၢႆႇပိုၼ်ၽၢဝ်ႇ ၶွင်ႇသီႇဢဝ်ၶိုၼ်းၸိုင်ႈတႆး တပ်ႉသိုၵ်းၸိုင်ႈတႆး တႄႇပီ 2009 တေႃႇထိုင် 2020 ဢိင်ၼိူဝ်ပၢႆးယူႇလီလႄႈ လႆႈၵိုတ်းယင်ႉဝႆႉၸူဝ်ႈၶၢဝ်းထိုင်ပီ 2022 သိုပ်ႇႁပ်ႉပုၼ်ႈၽွၼ်းၶိုၼ်း တေႃႇပေႃးလူႉသဵင်ႈ ယၢမ်ႈပဵၼ်ၽူႈၶၢၼ်ပၢၵ်ႇမုၵ်ႉၸုမ်းလႄႈ ၽူႈၶဝ်ႈၸုမ်းၵေႃႇၵမ်ႇမၵၢၼ်ပွင်ၵၢၼ်လူင် CEC ၼႆယဝ်ႉၶႃႈ။ ၶေႃႈမုၼ်းတွၼ်ႈၼႆႉၵေႃႈ ၶႃႈလႆႈပိၼ်ႇမႃးတီႈႁွင်ႈၵၢၼ်ၶၢဝ်ႇတႆး လွတ်ႈလႅဝ်းတႆးၾရီးတွမ်ႇ တၢင်ႇဝႆႉဝႃႈၼႆၶႃႈဢေႃႈ။ ဢေႃႈၶႃႈ ပီႈၼွင်ႉၶႃႈ ႁပ်ႉထွမ်ႇယဝ်ႉ ႁၼ်ထိုင်ၸိူင်ႉႁိုဝ်ၼႆၶႃႈၼေႃႈ ၵေႃႈပၼ်တၢင်းႁၼ်ထိုင်မႃးလႆႈၼႆၶႃႈ။ မႂ်ႇသုင်ၶႃႈ။